မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းၸၼ်ၼေႃႈ၊ ပေႃးဝၼ်းၸၼ်ပဵၼ်သီၶၢဝ်ၶႃႈ။ မိူဝ်ႈၼႆႉ ဝၼ်းထီႉ 22 2 လိူၼ် 82 ၼႃႇ၊ သွင်လၢႆလၢႆ မီးႁႃႈတူဝ်။ ႁဝ်းမႃးၸွႆႈၵၼ်၊ ႁဝ်းမႃးၸွႆႈၵၼ်ၶႃႈ၊ ၸွႆႈၵၼ် ၸွႆႈၵၼ် ၸွႆႈၵၼ်တွႆႇၵၼ်ၼေႃႈ၊ ၸွႆႈၵၼ်တွႆႇ။ တွႆႇၵဝ်ႈၵမ်း။ ယွၼ်းႁႂ်ႈမိူင်းတႆးႁဝ်း မိူင်းႁူမ်ႈတုမ် ပဵၼ်မိူင်းတီႇမူဝ်ႇၶရေႇသီႇ ၸႅတ်ႈၸႅတ်ႈ၊ ပဵၼ်ၾႅတ်ႇတရႄႇမူႇ ၸႅတ်ႈၸႅတ်ႈမၼ်ႈမၼ်ႈ။ ႁႂ်ႈလႆႈဢွင်ႇတႄႉတႄႉ၊ ႁႂ်ႈလႆႈဢွင်ႇတႄႉတႄႉ၊ ႁႂ်ႈလႆႈဢွင်ႇတႄႉတႄႉ။ တိုၼ်းဢွင်ႇဢမ်ႇႁၢင်ႉ၊ တိုၼ်းဢွင်ႇဢမ်ႇႁၢင်ႉ၊ တိုၼ်းဢွင်ႇဢမ်ႇႁၢင်ႉ။ တွႆႇၸွႆႈဢဝ်ၼႃႇ။ ႁၼ်ပေႃႈမႄႈပီႈၼွင်ႉ ၸွႆႈၵၼ်ပတ်ႉမႃးပဵၼ်လၢႆဝၼ်းၼေႃႈ။ မိူဝ်ႈၼႆႉဢွင်ႇ တင်ႈတႄႇၼႆႉၵႂႃႇၼႆႉဢွင်ႇၼႃႇ။ ၽီၸွႆႈၵူၼ်းၸွႆႈ။ မႂ်ႇသုင်ၶႃႈ။ ၶိုၼ်းလၢတ်ႈၶိုၼ်း လွၵ်းလၢႆးသႂ်ႇသိူဝ်ႈၶူဝ်း ႁႂ်ႈမႅၼ်ႈၸွမ်း သြႃႇပေႇတၢင်ႇၶဝ်ၸဝ်ႈ။ ပိူၼ်ႈဝႃႈ ၼႂ်းပေႇၼႂ်းၵျၢမ်းၼႆႉၼေႃႈ ဝၼ်းဢႃးတိတ်ႉ သႂ်ႇသီလႅင်၊ ဝၼ်းၸၼ် သႂ်ႇသီၶၢဝ်၊ ဝၼ်းဢင်းၵၢၼ်း သႂ်ႇသီၶွင်ႇ၊ ဝၼ်းပုတ်ႉ သႂ်ႇသီၶဵဝ်၊ ဝၼ်းၽတ်း သႂ်ႇသီသူမ်ႈ။ သီသူမ်ႈ ဢၼ်ဝႃႈၼၼ်ႉ သီမၢၵ်ႇၸွၵ်း သုၵ်းသုၵ်းၼၼ်ႉၼႃႇ သီသူမ်ႈ လိူင်မိူၼ်ၸိူင်ႉသင်ႇၵၢၼ်းၼၼ်ႉၵႃႈၼႃႇ။ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ။ ဝၼ်းသုၵ်း သီၽႃႉၼႆႉ ပေႃးႁဝ်းၶႂ်ႈႁူႉဝႃႈ သီၽႃႉၼႆႉပဵၼ်ႁိုဝ်ၼႆ ႁႅၼ်ႁူဝ်ၶိုၼ်ႈတူၺ်းတွင်ႉၽႃႉၶႃႈ။ ႁႅၼ်ႁူဝ်ၶိုၼ်ႈၽႃႉ တူၺ်းတွင်ႉၽႃႉၶႃႈ။ ၼၼ်ႉၼႃႇ ဝၼ်းသုၵ်း ဝၼ်းသုၵ်း သီၽႃႉၼႃႇ။ ဝၼ်းသုၵ်း သီၽႃႉၼႃႇ၊ ဝၼ်းသုၵ်း သီၽႃႉ။ ဝၼ်းသဝ် သီလမ် ၼႃႇၶႃႈၼေႃႈ၊ ဝၼ်းသဝ် သီလမ်။ ၸၼေႇ တၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉထႁု ၵျႃႇသပတိ သေႃးၵျႃႇ ၼႆႉၼႃႇ။ ဢတ်ႉတၽိင်ႇၼမ်ႇ သုၶမ်ႇ မႁႃႇထၼမ်ႇ ဢုပတမ်ႇ မရၼမ်ႇ ၸေႇယမ်ႇ ၼႃႇ။ ၸေႇယမ်ႇ ပွင်ႇဝႃႈ ဢွင်ႇမႅင်ႇၵူႈမဵဝ်း။ တႆးၼႆႉ တႆးၼႆႉပဵၼ် တထၼ၊ တႆးၼႆႉပဵၼ် တထၼ၊ ပဵၼ်ဝၼ်းၸၼေႇ၊ ၸၼေႇပဵၼ်ၼၵႃးၼႃႇ၊ ၸၼေႇပဵၼ်ၼၵႃး။ ဢၼ်ႁဝ်းၵႂႃႇဢဝ်သိူဝ်မႃးသႂ်ႇၼၼ်ႉ မၼ်းပဵၼ်ဝၼ်းထွၵ်ႈမၼ်း။ ၸၼေႇ တၼင်းၼူၺ်ႇ တၼင်းလႃႇၼႃႇ၊ ဢတ်ႉတၽိင်ႇၼမ်ႇ သုၶမ်ႇၼႃႇ၊ ပွင်ႇဝႃႈ သုၶၶျၢမ်းသႃႇၼႃႇ။ ႁဝ်းဢဝ်သိူဝ်သႂ်ႇၼၼ်ႉ ပဵၼ်ဝၼ်းထွၵ်ႈႁဝ်း။ ႁဝ်းၼႆႉပဵၼ်တႆးၼႆႉ ပွင်ႇဝႃႈ ၸၼေႇၼေႃႈ။ ၵမ်းၼႆႉ ဢလၢမ်ႇႁဝ်း ၸွမ်ပိဝ်ႁဝ်းသမ်ႉ ပဵၼ်သီၽႃႉ ပေႃးၼႆ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ သီၽႃႉၼႆႉ ႁဝ်းၼပ်ႉတူၺ်းဢဝ် ၸၼေႇၼၼ်ႉၼႃႇ။ ၸၼေႇ တၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉထႁု ၵျႃႇသပတိ သေႃးၵျႃႇၼႃႇ။ သေႃးၵျႃႇ မၼ်းမီးၵႃႈၼႆႉၼေႃႈ။ ၵမ်းၼႆႉ ႁဝ်းၼပ်ႉတူၺ်း ဢတ်ႉတၽိင်ႇၼမ်ႇ သုၶမ်ႇ မႁႃႇထၼမ်ႇ ဢုပတမ်ႇ မရၼမ်ႇ ၸေႇယမ်ႇၼႃႇ။ ၸေႇယမ်ႇၼႆႉ ပွင်ႇဝႃႈ ဢွင်ႇမႅင်ႇၵူႈမဵဝ်းၼႃႇ။ ႁဝ်း ဢလၢမ်ႇႁဝ်း သီၽႃႉၼႆႉ ၶႅမ်ႉလိူဝ်ပိူၼ်ႈ။ ဢၼ်ပဵၼ်သီၽႃႉ ႁႂ်ႈမီးလၢဝ်ႁႂ်ႈၼၼ်ႉ ၶႅမ်ႉလိူဝ်ပိူၼ်ႈ။ ဢၼ်ၼၼ်ႉ ဢွင်ႇမႅင်ႇၵူႈမဵဝ်းၼႃႇ။ ၶႅမ်ႉလိူဝ်ပိူၼ်ႈ ဢွင်ႇမႅင်ႇၵူႈမဵဝ်းၶႃႈၼႃႇ။ ပေႃးဢဝ်သြႃႇပေႇတၢင်ႇဝႃႈၼႆ ဢွင်ႇမႅင်ႇၵူႈမဵဝ်း ဢွင်ႇတႄႉတႄႉၶႃႈၼႆႉ ဢွင်ႇထိုင်ယွတ်ႈ ႁွတ်ႈထိုင်ပၢႆ တၢင်းယိူင်းဢၢၼ်း ပျေႉၸုင်ႇတဵမ်ထူၼ်ႈတႄႉတႄႉၶႃႈ။ ၵမ်းၼႆႉတႄႉ ဢလူဝ်ႇသၼ်ႇတ ပေႉဝပျေႉၸုင်ႇ တၢင်းယိူင်းဢၢၼ်း ပျေႉၸုင်ႇတဵမ်ထူၼ်ႈတႄႉတႄႉၶႃႈ။ ဢလၢမ်ႇပဵၼ်သီၽႃႉၼႃႇ၊ ဢလၢမ်ႇပဵၼ်သီၽႃႉၼႆႉ တၢင်းယိူင်းဢၢၼ်း ပျေႉၸုင်ႇတဵမ်ထူၼ်ႈၶႃႈ။ ၵမ်းၼႆႉသမ်ႉ ႁဝ်းမႃးတူၺ်းထႅင်ႈ ၼႂ်းသြႃႇပေႇတၢင်ႇၼႆႉ တွၵ်ႇဝႆႉထႅင်ႈဝႃႈ ပေႃးလိၵ်ႈတႆးၼႆႉၼႃႇ ပေႃးလိၵ်ႈတႆးၼႆႉ ၵ ဝႃႈၵႆႇ ၶ ဝႃႈၶႆႇၼႃႇ။ လၢင်ႇၵၢင်သမ်ႉဝႃႈ ၵ ဝႃႈၵႆႇ ၵွပ်ႈတႆႇမႆႉၼိူဝ်ၵွၼ်းၼႃႇ။ ၵ ဝႃႈၵႆႇ ၶ ဝႃႈၶႆႇ မႄႈမၼ်းပႆႇမႃးငွမ်း ဢၼ်ၼႆႉၵေႃႈသမ်ႉ ပႆႇသူမ်ပုၼ်းၼႃႇ။ ၵ ဝႃႈၵႆႇ ၵွပ်ႈတႆႇမႆႉၼိူဝ်ၵွၼ်း ၵေႃႈၵွပ်ႈၵိင်ႇမႆႉ။ ၶ ဝႃႈၶႆႇ မႄႈမၼ်းပႆႇမႃးငွမ်း ၵေႃႈမႄႈမၼ်းပႆႇမႃးငွမ်း မၼ်းပဵၼ်လင်ႇၵႃႇ။ ၵူၺ်းၵႃႈ ႁဝ်းမႃးဢဝ်ၵႂၢမ်းမၢႆမၼ်း ဢၼ်ၶႅမ်ႉၶႅမ်ႉ တူဝ်လႂ်ၼႆႉ ၶႅမ်ႉလိူဝ်ပိူၼ်ႈၼႆႉ တူဝ်လႂ်ၼႆႉ င ဝႃႈငူး ၼႃႇ င ဝႃႈငူး လိူၼ်မႃးၸူးတူဝ်ၶဵတ်ႇ ဢၼ်ၼႆႉတႄႉ လႆႈၵိၼ်ၵမ်းလဵဝ်ၼႃႇ လႆႈၵိၼ်ၵမ်းလဵဝ်။ ငႃႈဝႃႈငူးၼႆႉ လႆႈၵိၼ်ဢႃႇ လိူၼ်ၵႂႃႇၸူးတူဝ်ၶဵတ်ႇၼႃႇ။ ပေႃးလိူၼ်ၵႂႃႇၸူးတူဝ်ၶဵတ်ႇၵေႃႈ ၶဵတ်ႇၵေႃႈပဵၼ်ဢႃႁၢၼ်မၼ်းဢႃႇ။ ၵ ဝႃႈၵႆႇ ၶ ဝႃႈၶႆႇ င ဝႃႈငူး ၸ ဝႃႈၸၢင်ႉ ၸ ဝႃႈၸၢင်ႉ ပႆဢုင်ႉဢၢင်ႉၸွမ်းတၢင်း။ ပေႃးၸိူင်ႉၼၼ် ပေႃးဝႃႈဢဝ် ၸ မႃးသႂ်ႇၼႆ ပဵၼ်တူဝ်ယႂ်ႇတူဝ်လူင်ၼႆၵေႃႈ ၵျႃႉၵျႃႉ ၶႅမ်ႉၵျႃႉ။ သ ဝႃႈသိူဝ် တီႈယူႇၼိူဝ်လႃႇႁႃႉ ၼႆၵေႃႈၵျႃႉ။ ၺ ဝႃႈၺွင်ႇ မီးၽႂ်ႁွင်ႇၵွင်းမူး မၼ်းပွင်ႇဝႃႈ မႆႉၺွင်ႇတင်းၵွင်းမူးၼႆႉ ၶဝ်ယူႇႁိမ်းၵၼ်ၼႃႇ။ တ ဝႃႈတဝ်ႇ တီႈယူႇၵဝ်ႇႁိမ်းၶၢႆး ပွင်ႇဝႃႈ တဝ်ႇၼႆႉ ၶဝ်ယူႇႁိမ်းၼမ်ႉ ၵတ်းၵတ်းယဵၼ်ယဵၼ်။ ထ ဝႃႈထႆ တမ်းယႂ်ဝႆႉသၢမ်မၢၵ်ႈ ပေႃးဝႃႈတူဝ်ထၼႆႉ ပွင်ႇဝႃႈ လူဝ်ႇထႆၼႃး လူဝ်ႇၽုၵ်ႇၶဝ်ႈၼႃႇ လႆႈၵိၼ်ယူႇ ၼႆၵေႃႈၼႃႇ လႆႈၵိၼ်ယူႇ ၵေႃႈၽုၵ်ႇၶဝ်ႈ ၶဝ်ၵေႃႈလႆႈၵိၼ်လႆႈလူႇၼႃႇ။ ထ ဝႃႈထႆ ၼ ဝႃႈၼူ မေႃၸူၸူၸွမ်းၸွၵ်းၼႃႇ ဢၼ်ၼႆႉသမ်ႉ လင်ႇၵႃႇၵႃႈ။ ပ ဝႃႈပႃ လႄႇလုၺ်းႁႃၵိၼ်ယိူဝ်ႇ ဢၼ်ၼႆႉၵေႃႈၶႅမ်ႉဢႃႈ။ မ ဝႃႈမႃႉ တူဝ်ၵျႃႉမီးသႅၼ်ဝီ ဢၼ်ၼႆႉၵေႃႈၶႅမ်ႉဢႃႈ။ ယ ဝႃႈယုင်း ၵၢင်သုတ်းမုင်းၸင်ႇလွတ်ႈ ဢၼ်ၼႆႉၵေႃႈၶႅမ်ႉဢႃႈ။ ၶ ဝႃႈယႃႈႁၢၼ်း တီႈလူႇတၢၼ်းၵွမ်ႈဝႆႈ ဢၼ်ၼႆႉၵေႃႈၶႅမ်ႉဢႃႈ။ လ ဝႃႈလိင်း ၸၢႆးလႄႈယိင်းဢွႆႇမၢၵ်ႇ ဢၼ်ၼႆႉၵေႃႈၶႅမ်ႉဢႃႈ။ ပေႃးဝႃႈလိင်းၼႆႉ ပိူၼ်ႈလီႁၵ်ႉ ဢဝ်မၢၵ်ႇဢွႆႇ ဢဝ်မၢၵ်ႇမႆႉဢွႆႇ။ ဝ ဝႃႈဝႅၼ် တူင်ႇသုပ်းၶႅၼ်ၼၢင်းၼုမ်ႇ ၼႆႉၵေႃႈ ပေႃးပဵၼ်ၵူၼ်းၼႆႉ မီးငိုၼ်းမီးၶမ်း။ ဢ ဝႃႈဢၢင်ႇ ဢၢႆႈသၢင်ႇသႂ်ႇၼမ်ႉမႃး ၼႆႉၵေႃႈလႆႈၵိၼ်ဢႃႈၼႃႇ။ ၼႆႉပဵၼ်တူဝ်ဢထိပ်ႉပႄႇ တူဝ်ၼပ်ႉ တူဝ်လိၵ်ႈၼႃႇ။ ၵမ်းၼႆႉႁဝ်းမႃး ပေႃးႁဝ်းတေဢဝ်တႅမ်ႈၸိုဝ်ႈၼႆႉ တႅမ်ႈၸိုဝ်ႈႁဝ်းၼႆႉ လၢႆးသဵၼ်းႁဝ်းၼႆႉ ႁဝ်းလူဝ်ႇႁူႉဢထိပ်ႉပႄႇဢႃႈ။ ႁဝ်းလူဝ်ႇႁူႉဢထိပ်ႉပႄႇ။ ပေႃးလၢႆးသဵၼ်းႁဝ်းၼႆႉ ႁဝ်းႁႂ်ႈလႆႈၵိၼ်လႆႈလူႇ ႁဝ်းလူဝ်ႇဢဝ်င ၼႃႇ င ဝႃႈငူး လိူၼ်ႈမႃးၸူးတူဝ်ၶဵတ်ႇ ဢၼ်ၼႆႉလႆႈၵိၼ်ဢၼ်ၼႆႉ။ ပေႃးႁဝ်းလိူမ်ႈႁဵတ်းင တူဝ်ယႂ်ႇယႂ်ႇႁေၵေႃႈ ႁဵတ်းလၢႆးသဵၼ်းႁဝ်းၵေႃႈလႆႈၵိၼ်ဢႃႈ။ င ဝႃႈငူး လိူၼ်ႈၵႂႃႇၸူးတူဝ်ၶဵတ်ႇ လႆႈၵိၼ်ၶဵတ်ႇၼၼ်ႉၼႃႇ ၶဵတ်ႇပဵၼ်ဢႃႁၢၼ်မၼ်း တၢင်းၵိၼ်မၼ်း။ ၸ ဝႃႈၸၢင်ႉ ပႆဢူင်ႉဢၢင်ႉၸွမ်းတၢင်းၼႆႉ ႁဵတ်းၸၼႆႉ ႁဵတ်းၸတူဝ်ယႂ်ႇယႂ်ႇ ဢၼ်ၼႆႉပဵၼ်ၸွၵ်းငိုၼ်းၸွၵ်းၶမ်းဢႃႈ ၼႆႉၵေႃႈၵျႃႉ။ ပ ဝႃႈပႃ လႄႇလုၺ်းႁႃၵိၼ်ယိူဝ်ႇ ဢၼ်ၼႆႉၵေႃႈၵျႃႉၼႃႇ ၼႃႇ ၶႅမ်ႉၵူႈတူဝ် မၼ်းမီးၵႂၢမ်းမၢႆၶႅမ်ႉၵူႈတူဝ်ၼႃႇ ၶႅမ်ႉၵူႈတူဝ်။ ႁဝ်းတေဢဝ်တူဝ်လႂ်ပဵၼ်လၢႆးသဵၼ်းႁဝ်း ႁဝ်းတေလႆႈႁူႉဢထိပ်ႉပႄႇမၼ်း။ ၵမ်းၼႆႉ တူဝ်ဢင်းၵိတ်ႉၼႆႉသမ်ႉ ၵူၺ်ႈမီးဝႃႈ ၵမ်းၵမ်းပွင်ႇၵႂႃႇပၼ် ၵူၺ်ႈဢဝ်လူင်းဝႆႉ လိုမ်းဢဝ်မိူဝ်းပၼ်။ ပေႃးဝႃႈတူဝ်ဢင်းၵိတ်ႉၼႆႉၼႃႇ ပိူၼ်ႈဢဝ်ႁဵတ်းလၢႆးသဵၼ်းၼႆႉ ပိူၼ်ႈဢဝ်တူဝ်ၶေႇၼႆႉဝႃႈ တူဝ်ၶေႇၼႆႉ ၶေႇၼႆႉပွင်ႇဝႃႈ ၵိင်းၼႆႉ ၵိင်း KING ၵိင်း ပဵၼ်ၶုၼ်ႁေႃၶမ်းပိူၼ်ႈ။ ၵမ်းၼႆႉ တူဝ်ၶေႇၼႆႉ မိူၼ်ႁိုဝ်ၼႆ မိူၼ်ၸိူင်ႉငွၼ်ႉထႆၼႃးၼၼ်ႉဝႃႈၼႃႇ၊ မိူၼ်ၸိူင်ႉၵၼ်းငွၼ်ႉထႆၼႃးၼၼ်ႉၼႃႇ၊ မိူၼ်ၸိူင်ႉၵၼ်းငွၼ်ႉထႆၼႃး။ ပေႃးၶေႇၼႆႉ ၶႅမ်ႉၼႃႇ ဢဝ်ႁဵတ်းလၢႆးသဵၼ်းၼႆႉၼႃႇ၊ ပေႃးဢဝ်ၶေႇတႅမ်ႈတၢင်း ၶေႇ တႅမ်ႈၶေႇၼႆႉ တႅမ်ႈႁဵတ်းၼႆ တႅမ်ႈၶေႇ တူဝ်ၶႅမ်ႉလိူဝ်ပိူၼ်ႈၼႃႇ။ ပေႃးတူၺ်းတပ်ႉသိုၵ်းၼႆၵေႃႈ KNU ၼႃႇ ၶႅမ်ႉၵႃႈၼၼ်ႉ KNU ၼၼ်ႉ ၶေႇၼႆႉ ပွင်ႇဝႃႈ ပဵၼ်ထႆၼႃးၵမ်းလဵဝ်ၼႃႇ။ ယူႇၼႆႉ မၼ်းၵေႃႈပဵၼ် ပ ဝႃႈပႃၼၼ်ႉၼႃႇ ယူႇၼႆႉၼႃႇ ပဵၼ်တူဝ်လဵဝ်ၵၼ်တင်းပတႆးၼၼ်ႉၼႃႇ။ တူဝ်လၢႆးသဵၼ်းဢၼ်ၶႅမ်ႉလိူဝ်ပိူၼ်ႈ။ ၵမ်းၼႆႉသမ်ႉ လၢႆးသဵၼ်းဢၼ်ၶႅမ်ႉထႅင်ႈတူဝ်သမ်ႉ ပဵၼ်တူဝ်လႂ်ၼႆႉၼႃႇ တူဝ်ဢင်းၵိတ်ႉၼႆႉၼႃႇ ဢၼ်ၶဝ်သဵၼ်းၼမ်လိူဝ်ပိူၼ်ႈ ပဵၼ်တူဝ် 8 ၶႃႈ။ တူဝ် 8 ၼႆႉ ပဵၼ်ထူင်ငိုၼ်းၼႃႇၶႃႈ ပဵၼ်ထူင်ငိုၼ်း။ လိူမ်ႈတီႈတူဝ် 8 တူဝ် 8 တူဝ် 8 ၼႆႉၼႃႇ။ ပေႃး 8 မီးတူဝ်ၵေႃႈ ထူင်ငိုၼ်းၸွၵ်း၊ ပေႃးသွင်တူဝ်ၵေႃႈ ထူင်ငိုၼ်းသွင်ၸွၵ်းၼႃႇ။ ၼႆႉၵေႃႈၶႅမ်ႉၼႆၶႃႈဝႃႈ တူဝ်ပိူၼ်ႈသဵၼ်းပဵၼ်လၢႆးသဵၼ်း ႁႂ်ႈမီးငိုၼ်းၼႆႁၼ်ႉၼႃႇ။ ၵမ်းၼႆႉ ၶႅမ်ႉထႅင်ႈတူဝ်သမ်ႉ တူဝ်လႂ်ၼႆႉ တူဝ် R ၼႆၶႃႈဝႃႈ။ တူဝ် R ၼႆႉ ၵျႃႉလိူဝ်ပိူၼ်ႈဝႃႈ။ တူဝ် R ၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းထႆၼႃးၼႃႇ ႁဝ်းမီးတီႈယိပ်း ႁဵတ်းထႆလူင်းၵႂႃႇၸိူင်ႉၼႆ။ တူဝ် R ၼႆႉ ၶႅမ်ႉလိူဝ်ပိူၼ်ႈ။ ပေႃးႁဝ်းသဵၼ်းလၢႆးသဵၼ်းတူဝ် R ၼႆႉ ၵျႃႉၼႃႇႁႂ်ႈပိူၼ်ႈ ၶႅမ်ႉလိူဝ်ပိူၼ်ႈ လႆႈၵိၼ် ပဵၼ်ၵူၼ်းသထေးလူင် ႁဵတ်းသင်ၵေႃႈ ဢွင်ႇၵူႈမဵဝ်း တူဝ် R ၼႆႉၼႃႇ။ ပေႃးဝႃႈၸွၵ်းမၼ်းမီးထူင်ဝႆႉၼႃႇ။ ပေႃးႁဝ်းတႅမ်ႈတူဝ် R ၼႆႉ ႁဝ်းတႅမ်ႈႁဵတ်းၼႆ ႁဵတ်းၼႆ ႁဵတ်းၼႆၼႃႇ မၼ်းပဵၼ်ထူင်ငိုၼ်းဝႆႉၵမ်းလဵဝ်ၶႃႈၼႃႇ။ တူဝ် R ၼႆႉ ထႆၼႃး ၼၼ်ႉၵေႃႈလႆႈၶႅမ်ႉၵျႃႉ။ ၸင်ႇဝႃႈ တပ်ႉသိုၵ်းၶဝ်မီးတူဝ် R ၼႃႇ RGSS ၼႆႉ ၸင်ႇဝႃႈ ႁိူဝ်ႈႁိူင်းပိူင်းသႂ်ဝႆးၼႃႇ။ ပေႃးဝႃႈတူဝ် R ၼၼ်ႉၼႃႇ ၶႅမ်ႉႁႂ်ႈပိူၼ်ႈၼႃႇ မီးၽလင်းလိူဝ်ပိူၼ်ႈ မီးႁႅင်းလိူဝ်ပိူၼ်ႈၼႃႇ ႁႅင်းယႂ်ႇၼႃႇ ႁႅင်းယႂ်ႇ မိူၼ်ၸိူင်ႉႁဝ်းၽိၼ်ႉၽႅၼ်ႇလိၼ်ၼႃႇ ၽိၼ်ႉၽႅၼ်ႇလိၼ် ၵႂၢမ်းထႆးပိူၼ်ႈဝႃႈ ၽိၵ်ႉၽႅၼ်ႇလိၼ်ၼႆႉ ၽိၵ်ႉၽႅၼ်ႇလိၼ်ၼၼ်ႉဝႃႈ ပိူၼ်ႈၵူၼ်းထႆၼႃးၼၼ်ႉၼႃႇ။ ပေႃးထႆၼႃးၼႆႉ လိၼ်တၢင်းတႂ်ႈႁဵတ်းတၢင်းၼိူဝ် တၢင်းတႂ်ႈႁဵတ်းတၢင်းၼိူဝ် တၢင်းတႂ်ႈႁဵတ်းတၢင်းၼိူဝ် ႁဵတ်းၼႆၵႂႃႇ ပိူၼ်ႈထႆၼႃးၼႆႉ ၽႅၼ်ႇလိၼ်ၽိၼ်ႉ ၽိၼ်ႉ ၽိၼ်ႉငူပ်ႉ ၽိၼ်ႉငူပ်ႉ ၽိၼ်ႉငူပ်ႉ။ ၸင်ႇဝႃႈ RGSS ၼႆႉ ႁဵတ်းသင်ၵေႃႈ ပေႉပိူၼ်ႈ ၼုင်ႈၵႂႃႇတိၵ်းတိၵ်း ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း ႁိူဝ်ႈႁိူင်းပိူင်းသႂ်တိၵ်းတိၵ်း။ ပေႃးဝႃႈတူဝ် R ၼႆႉ ၶႅမ်ႉၼႃႇ။ ဢလၢမ်ႇၵေႃႈ သမ်ႉမႅၼ်ႈသီၽႃႉ ႁႂ်ႈမႃးမီးတူဝ် R ထႅင်ႈ ႁႂ်ႈၼႆ ၶႅမ်ႉၼႃႇၼႃႇ။ သမ်ႉမီးထႅင်ႈလၢဝ်ထႅင်ႈ လၢဝ်ၼႆႉ ပွင်ႇဝႃႈ ထၢတ်ႈၾႆးဢႃႈ လၢဝ်ၼႆႉ ၵႃႈၼႃႇ။ သမ်ႉမီးတႃဝၼ်းထႅင်ႈ တႃဝၼ်းၼႆႉ ပွင်ႇဝႃႈ မီးၺၢၼ်ႇပိင်ႇၺႃႇၶႃႈ။ ၸုမ်ႈၶဝ်သမ်ႉပဵၼ်တႃဝၼ်းထႅင်ႈ ၺၢၼ်ႇပိင်ႇၺႃႇ။ သမ်ႉမီးလိူၼ်ထႅင်ႈ လိူၼ်ၼႆႉ ပွင်ႇဝႃႈ တၢင်းႁၵ်ႉတၢင်းပႅင်းၼႃႇ ၸင်ႇဝႃႈ ပိူၼ်ႈႁၵ်ႉပိူၼ်ႈပႅင်းၼႃႇ ၵွင်လႂ်ၵေႃႈ ပိူၼ်ႈႁၵ်ႉပိူၼ်ႈပႅင်းၼႃႇ။ လၢႆးႁဵတ်းၵေႃႈသမ်ႉမႅၼ်ႈ လၢႆးႁဵတ်းၵေႃႈသမ်ႉမႅၼ်ႈ ဢၼ်ဢသွင်ၵေႃႈသမ်ႉၶႅမ်ႉ ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း ႁိူဝ်ႈႁိူင်းပိူင်းသႂ်တိၵ်းတိၵ်းဢႃႈ ၼႆႉတႄႉ ဢွင်ႇမႅင်ႇထႅင်ႇသႃႇ ဢမ်ႇႁၢင်ႉၼႃႇ တိုၼ်းဢွင်ႇတႄႉ ဢမ်ႇႁၢင်ႉဢႃႈ ဢွင်ႇမႅင်ႇထႅင်ႇသႃႇ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ တႄႉတႄႉ ဢမ်ႇႁၢင်ႉၶႃႈ ဢွင်ႇတႄႉတႄႉၼႃႇ။ ၼႆႉပဵၼ်မၵထ သြႃႇမိူင်းလီ။ ၵမ်းၼႆႉသမ်ႉ ႁဝ်းမႃးတူၺ်းထႅင်ႈ ဢၼ်ပေႃႈမႄႈပီႈၼွင်ႉထၢမ်ဝႆႉမိူဝ်ႈဝႃး မိူဝ်ႈဝႃး ဢၢၼ်ႇယဝ်ႉလႆႈၼႃႇ မိူဝ်ႈဝႃးၵိုတ်းၼမ်ၼႃႇ ဢၢၼ်ႇယဝ်ႉလႆႈ ပေႃးဝႃႈ လုင်းသြႃႇတေဢၢၼ်ႇၵမ်းလဵဝ်တေႃႈ ၶၢဝ်းတၢင်းၸူဝ်ႈမူင်းၼႆႉ ဢၢၼ်ႇယဝ်ႉလႆႈ ၵိုတ်းၵႂႃႇႁေၵေႃႈ မိူဝ်ႈၼႆႉတေမႃးဢၢၼ်ႇတေႃႇ။ မိူဝ်ႈၼႆႉတေမႃးသိုပ်ႇဢၢၼ်ႇ ဢၼ်ပေႃႈမႄႈပီႈၼွင်ႉထၢမ်ဝႆႉမိူဝ်ႈဝႃးၶႃႈ။ သႃႇထုၶႃႈ သႃႇထုၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၵမ်းၶႃႈၼေႃႈ။ ပႆႇၶိုၼ်ႈမႃးၶႃႈ ပႆႇၵမ်း ၽုၺ်ႇဝႄႈ ပႆႇၶိုၼ်ႈ။ ပေႃးႁဵတ်းလၢႆးသဵၼ်းၼႆႉ ပေႃးႁဵတ်းလၢႆးသဵၼ်းၼႆႉ တူဝ်ဢၼ်ဢမ်ႇလီသဵၼ်းၼႆႉ ပဵၼ်တူဝ်ထီႇၼႆၶႃႈဝႃႈ။ ပေႃးၽႂ်ဢဝ်ႁဵတ်းတူဝ်ထီႇၼႆႉ ပေႃးႁဵတ်းလၢႆးသဵၼ်းၼႆႉ လႆႈၽႃႇ လႆႈၽႃႇ ဢၼ်ၵေႃႈ ၵႂႃႇၶိုၼ်ႈႁူင်းယႃၼႆႉ လႆႈၽႃႇ လႆႈၽႃႇ လႆႈယဵပ်ႉၶႃႈဝႃႈ။ ပေႃးဝႃႈတူဝ်ထီႇၼႆႉ ပေႃးတႅမ်ႈတူဝ်ထီႇၼႆႉ တႅမ်ႈၶိုၼ်ႈႁဵတ်းၼႆ ယဝ်ႉၵေႃႈတတ်းႁဵတ်းၼႆ တႅမ်ႈၶိုၼ်ႈႁဵတ်းၼႆၵေႃႈတတ်းႁဵတ်းၼႆ။ ပေႃးၸိူင်ႉၼၼ်ၵေႃႈ ပေႃးႁဵတ်းလၢႆးသဵၼ်းၼႆႉၼႃႇ တူဝ်ထီႇၼႆႉ ဢမ်ႇလီလႃးလႃးၼႃႇ ယႃႇပေဢဝ်ႁဵတ်းလၢႆးသဵၼ်း။ ပေႃးဢဝ်ႁဵတ်း မၼ်းတေလႆႈၽႃႇၶႃႈ လႆႈၽႃႇ လႆႈယဵပ်ႉ။ ၵမ်းၼႆႉ လၢႆးသဵၼ်းၼႆႉႁမ်ႉ ငဝ်းတေလႆႈယႂ်ႇ ပၢႆတေလႆႈလဵၵ်ႉၼႃႇ ငဝ်းတေလႆႈယႂ်ႇ ပၢႆတေလႆႈလဵၵ်ႉ လၢႆးသဵၼ်းၼႆႉ။ ပေႃးႁဝ်းႁဵတ်းငဝ်းလဵၵ်ႉ ၵၢင်ယႂ်ႇ ႁဝ်းတေလႆႈႁႃလဵင်ႉၵူၼ်းတင်းၼမ် ပုၼ်ႈၽွၼ်းႁဝ်းတေၼၵ်း။ ပေႃးႁဝ်းႁဵတ်းလၢႆးသဵၼ်း ငဝ်းၵေႃႈယႂ်ႇ ပၢႆၵေႃႈယႂ်ႇ ပေႃးၼႆ ႁဝ်းတေလႆႈႁဵတ်းၵၢၼ်ၼမ်လိူဝ်ႁႅင်းၸဝ်ႈၵဝ်ႇ။ ႁိူဝ်ႉၵေႃႈလႆႈႁဵတ်းဢု ယၢပ်ႇၵေႃႈလႆႈႁဵတ်းဢု။ ပေႃးႁဝ်းႁဵတ်းလၢႆးသဵၼ်း ငဝ်းမၼ်းယႂ်ႇ ၵၢင်မၼ်းဢမ်ႇပေႃးယႂ်ႇ ပၢႆလဵၵ်ႉ ပေႃးၼႆ ႁဝ်းတေမီးၵူၼ်းၸွႆႈၶႃႈ။ ႁဵတ်းသင်ၵေႃႈ မီးၵူၼ်းၸွႆႈၵူႈမဵဝ်း။ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ မီးၵူၼ်းၸွႆႈၵူႈမဵဝ်းႁဵတ်းၶႃႈ။ ပေႃးႁဝ်းတူၺ်းလၢႆးသဵၼ်းၼႆႉ ႁဝ်းႁူႉၵမ်းလဵဝ်ၶႃႈဝႃႈ ၵူၼ်းၵေႃႉၼႆႉၼႆႉ တေလႆႈၽဝပဵၼ်ၸိူင်ႉႁိုဝ်ၼႆ လၢႆးသဵၼ်းၼႆႉ တေလၢတ်ႈ ၵမ်ႇၸတႃႇ ၵမ်ႇၸမႃႇ ၵူၼ်းၵေႃႉၼၼ်ႉၶႃႈ။ ၵမ်းၼႆႉမႃးၶႃႈ တေႁေႃးႁႂ်ႈၵွၼ်ႇ။ 082-328-6545 ဢၼ်ၼႆႉ ၶႅမ်ႉတႄႉတႄႉၶႃႈၼေႃႈ၊ ၶႅမ်ႉတႄႉတႄႉၶႃႈ။ 82 မီးငိုၼ်းၼမ်၊ 328 ငိုၼ်းၵွၼ်ႈယႂ်ႇ၊ 86 လႆႈငိုၼ်းငၢႆႈ၊ 65 ပဵၼ်သထေး၊ 45 မီးပၺ်ႇၺႃႇ။ ဢဝ်ၶႃႈ ၶႅမ်ႉတႄႉတႄႉ။ မႃးထႅင်ႈၵေႃႉၶႃႈၼေႃႈ။ ထႅင်ႈၵေႃႉၶႃႈ။ 063-532-8489 ဢၼ်ၼႆႉ လီတႄႉတႄႉၶႃႈ။ ပေႃးဝႃႈ 328 လႆႈငိုၼ်းၼမ်၊ 53 မီးဢမ်းၼၢတ်ႈ၊ 63 လႆႈငိုၼ်းလီ တၢင်းႁၵ်ႉလီ၊ 35 မီးပႃႇရမီႇ မီးဢမ်းၼၢတ်ႈ၊ 28 လႆႈငိုၼ်းၼမ်၊ 89 လွတ်ႈၽေး။ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ဢၼ်ၼႆႉသမ်ႉ မိူဝ်ႈၼႆႉမႃးမႂ်ႇၵေႃႉ 0956644885 ဢၼ်ၼႆႉ ၼၢင်းၶႆႇၶူဝ်ၶမ်းၼႆဝႃႈၼေႃႈ။ ပေႃးဢမ်ႇၼၼ်ၵေႃႈ ၼၢင်းၶႆႇဢႃႈ ၸၢႆးၶႆႇဢႃႈ တႄႉမူတ်း ၶႆႇၶူဝ်ၶမ်းၼႆႉ ၶႅမ်ႉၵႄႈၵႄႈၼႆၶႃႈၼေႃႈ။ ၶႅမ်ႉၵႄႈၵႄႈၶႃႈ လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ။ ၸၢႆးၸိင်ႇ ဝဵင်းငိုၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ ၸၢႆးၸိင်ႇ ဝဵင်းငိုၼ်း။ မႃးထႅင်ႈၵေႃႉၶႃႈ 062 367 78947 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပေႃးဝႃႈ 67 76 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ၊ ဢမ်ႇပႆႇထိုင်ၶိင်ႇလူႉၵေႃႈလူႉ၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်။ ပိူၼ်ႈႁွင်ႉဝႃႈ မူၺ်ႉလူင်ၼႃႇၶႃႈ။ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်။ သဵင်ႈႁေ သုမ်းႁေ လူႉႁေ လႅဝ်ႁေ ဢၼ်ၸိူဝ်းၼႆႉပဵၼ် 67 ၶႃႈ၊ 67 76 ၶႃႈ။ ၸိုဝ်ႈၵူၼ်းၼႆႉၵေႃႈ ပေႃးပွင်ၵၼ် 76 67 ၼႆႉ လီလႃးလႃးၼႃႇ ႁႂ်ႈလႅၵ်ႈႁေၼႃႇ။ ယႃႇပေႁႂ်ႈမီး 67 76 လႃးလႃး ၸိုဝ်ႈၵူၼ်းၼႆႉၼႃႇ။ ပေႃးမီး 67 76 ၼႆႉ တုၵ်ႉၶတေႃႇၸူဝ်ႈသၢၵ်ႈၼႃႇ။ 062 367 78947 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မၼ်းလီၶႃႈ။ 082 353 0638 ဢၼ်ၼႆႉ ႁႃမႂ်ႇၶႃႈ။ 093 224 1192 ဢၼ်ၼႆႉ လႆႈၶႃႈ။ 083 451 5641 ဢၼ်ၼႆႉၵေႃႈ လီၶႃႈ။ 063 297 9507 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 082 519 2232 ဢၼ်ၼႆႉ လီၶႃႈ။ 062 331 9048 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ 063 382 8028 ဢၼ်ၼႆႉ ႁႃမႂ်ႇၶႃႈ။ လိူၼ်သႂ်ဝႃႈ လိူၼ်သႂ် 094 473 429 924 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ ပေႃးဝႃႈ 73 ၼႆႉ တုၵ်ႉၶၼႃႇ၊ 37 ၵေႃႈ တုၵ်ႉၶ ႁႃမႂ်ႇၶႃႈ ယႃႇပေၸႂ်ႉၼႃႇ။ လၢဝ်ငိုၼ်း လၢဝ်ငိုၼ်း လၢဝ်ၶမ်း မႂ်ႇသုင်ၶႃႈ။ လၢဝ်ငိုၼ်း လၢဝ်ၶမ်းၼႆႉ မႂ်ႇသုင်ၶႃႈၼႃႇ တူၺ်းၵၼ်။ ၶမ်းယူႇ မႂ်ႇသုင်ၶႃႈ။ 099 396 2738။ ဢမ်ႇပႆႇၶႅမ်ႉ မၢႆၽူင်းဢၼ်ၼႆႉ ႁႃမႂ်ႇၶႃႈ။ ပေႃးမၼ်းပႃး 37 73 ၼႆႉ တုၵ်ႉၶၼႃႇ ၼႃႇ။ ႁႃမႂ်ႇႁေၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 094 328 2593 ဢၼ်ၼႆႉလီၶႃႈ။ 097 763 62364 ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ 092 969 2799 ဢၼ်ၼႆႉႁႃမႂ်ႇၶႃႈ။ ၸၢႆးၶမ်း လုၵ်ႈဝၼ်းၸၼ် တေလႆႈၸႂ်ႉမၢႆၽူင်းၸိူင်ႉႁိုဝ် ႁႂ်ႈပေႃးလီၶႃႈ ပေႃႈသြႃႇ။ ၵူၼ်းဝၼ်းၸၼ်ၼႆႉ လူဝ်ႇၸႂ်ႉ 424 424 69 42459 42495 ၸိူင်ႉၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၵေႃႉၶႃႈ၊ မႃးထႅင်ႈၵေႃႉ။ မီးၽွၼ်းလီ ၸိူင်ႉႁိုဝ်ၽွင်ႈၶႃႈ။ လႆႈၵႃႈ၊ မီးၽွၼ်းလီ ၸိူင်ႉႁိုဝ်ၵေႃႈလႆႈ။ 94 ပဵၼ်ၵူၼ်းလႅတ်းၶႃႈ။ 94 ၼႆႉ ပဵၼ်ၵူၼ်းလၵ်း ၵူၼ်းလႅတ်း ႁဵတ်းသင်ၵေႃႈဢွင်ႇ။ 94 ၼႆႉ လၢတ်ႈသင်ၵေႃႈ တၼ်းပိူၼ်ႈ။ 945 ပဵၼ်ၵူၼ်းမီးတၢင်းလၢတ်ႈၶႅမ်ႉ ပဵၼ်ၵူၼ်းမီးပိင်ႇၺႃႇ။ 549 ပဵၼ်ၵူၼ်းလၵ်းလႅမ် မီးပိင်ႇၺႃႇ။ 328 ပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းၼမ်။ 82 ၵေႃႈလႆႈငိုၼ်းၼမ် ပဵၼ်ၵူၼ်းၸႂ်ၵႂၢင်ႈ။ 593 593 395 ၼႆႉ ၵႅၼ်ႇၶႅင်ႁႅင်းယႂ်ႇၼႃႇ။ Come on, come on. 088 894 34296။ 087 516 6469 ဢၼ်ၼႆႉလီၶႃႈ။ 097 892 08410 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 098 780 2305 ဢၼ်ၼႆႉ ႁႃမႂ်ႇၶႃႈ။ 061 717 4481 ဢၼ်ၼႆႉ ႁႃမႂ်ႇၶႃႈ။ ၼၢင်းသူၺ်ႇၸိင်ႇ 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 096 890 54643 ႁႃမႂ်ႇၶႃႈ၊ ႁႃမႂ်ႇၼႃႇ။ 062 263 3187 ဢၼ်ၼႆႉ ႁႃမႂ်ႇၶႃႈ။ 061 5657 836 ဢၼ်ၼႆႉ လီၶႃႈ။ 061 691 6921 ဢၼ်ၼႆႉ ႁႃမႂ်ႇၶႃႈ။ Icchāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Vitebāhu ati buddhama a u namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo. Buddhassa mānīmāma buddhassa svāhom. ပႂ်ႉတူၺ်းယူႇၶႃႈ၊ တႅမ်ႈၶိုၼ်ႈမႃးလႆႈၶႃႈ၊ ပေႃးၶႂ်ႈထၢမ် ပႂ်ႉတူၺ်းၼႃႈ၊ တိုၵ်ႉလွမ်တူၺ်းယူႇၶႃႈ။ ဢၼ်ၼႆႉၵေႃႈ တၢင်းၼႆႉၵေႃႈ ၶိူင်ႈၼႆႉ ဢမ်ႇဝၢင်း၊ မီးၵူၼ်းထူပ်းၶဝ်ႈ မီးၵူၼ်းထူပ်းၶဝ်ႈ ဝၢင်းၵႂႃႇယဝ်ႉ ဢမ်ႇၸၢင်ႈတူၺ်းဢႃႈ။ ပေႃးမီးၵူၼ်းထူပ်းၶဝ်ႈ မိူဝ်ႈထၢႆႇထွတ်ႈသူတ်းၼႆႉ ပေႃးႁပ်ႉၵေႃႈ ဢမ်ႇၸၢင်ႈႁပ်ႉ၊ ပေႃးတူၺ်းၵေႃႈ ဢမ်ႇၸၢင်ႈတူၺ်းၼေႃႈ။ ၵူၼ်းလုၵ်ႈဝၼ်း တေလႆႈၸႂ်ႉၸိူင်ႉႁိုဝ်ၶႃႈ။ တေလႆႈၸႂ်ႉၸိူင်ႉႁိုဝ်ၼႆၵေႃႈ ၸႂ်ႉတူဝ်မီးငိုၼ်းမၼ်းၶႃႈဢေႃႈ။ ပေႃးၶႂ်ႈမီးငိုၼ်း ႁႂ်ႈသိုဝ်ႉ 424 626 636 515 ၼႃႈ။ Nāsaṃsimo. Brahmā ca mahā ၵေႃႈ ႁပ်ႉႁႂ်ႈၵမ်းပႃး ထူဝ်းမႃးသွင်ၵမ်းဢဝ်ၼႆႉ တေႁပ်ႉႁႂ်ႈၵမ်းၵွၼ်ႇ။ မႂ်ႇသုင်ၶႃႈ။ ဢၼ်ယူႇမိူင်းပၢႆးႁႃႉ။ ၵမ်းတေသူင်ႇပႆသၼီးပၼ်ပိူၼ်ႈၼႃႇ။ ဢၼ်ၸွင်ႇမီးၵူၼ်းမေႃတႅမ်ႈလိၵ်ႈထႆးႁႃႉ။ ပေႃးမီးၵူၼ်းမေႃတႅမ်ႈလိၵ်ႈထႆးတႄႉ ဢၼ်ပေႃႈသြႃႇတေလႆႈသူင်ႇၵမ်းလဵဝ်ဢႃႈ။ ဢၼ်ၸၢင်ႈႁဝ်းမီးႁိမ်းႁိူၼ်းပေႃႈသြႃႇၼႆႉၵူၺ်း ပႆသၼီး တႅမ်ႈႁႂ်ႈသူင်ႇမႃးၼႂ်းလၢႆး ၸွင်ႇမီးလၢႆး။ သူင်ႇမႃးလႄႈ တႅမ်ႈသူင်ႇမႃး။ ပေႃႈသြႃႇတေသူင်ႇ ၵမ်းတေႃႈလဵဝ်ၼႆႉ ပိုတ်ႇယဝ်ႉၼႆႉ 10 မူင်းၵေႃႈ ပိုတ်ႇယဝ်ႉၶႃႈ။ သူင်ႇတေႃႈလဵဝ်ၼႆႉ။ ၵမ်းၵွၼ်ႇ ပေႃးၼႃႇ။ ႁႂ်ႈဢဝ်ဢၼ်တီႈမီးလၢႆးထူဝ်းမႃးၼႃႇ။ ႁႂ်ႈလၢႆးၶိုၼ်ႈ ဢဝ်ၶႃႈ ဢဝ်ၶႃႈ။ မီးပီႈၼွင်ႉမိူင်းပၢႆး သိုဝ်ႉလိၵ်ႈပိတၵၢတ်ႈသၢမ်ၵွင်။ လိၵ်ႈပိတၵၢတ်ႈသၢမ်ၵွင်ၼႆႉ ပေႃးၵူၼ်းလႆႈလူႇလႆႈတၢၼ်း ပေႃးၼႆ ယူႇလီၵိၼ်ဝၢၼ်။ ပေႃးဝႃႈပဵၼ်ယေႃးၵႃႇယူႇ ပေႃးၼႆၵေႃႈ ယေႃးၵႃႇၼၼ်ႉၵေႃႈ ၸဵဝ်းႁၢႆၸဵဝ်းၶႅၼ်း။ ဢၼ်ၼႆႉၵေႃႈ လႆႈဝႃႈပဵၼ်ပပ်ႉဢၼ်တူဝ်ထူပ်းလုင်းသြႃႇ ဢဝ်မႃးၸႂ်ႉၼႂ်းၵၢၼ်သြႃႇ ၼႂ်းၶၢဝ်းတၢင်း 20 ပီပၢႆၼႆႉ 20 ပီပၢႆပၢႆၼႆႉၶႃႈ။ မိူဝ်ႈၵူႈပွၵ်ႈၼႆႉ ဢဝ်ပပ်ႉၼႆႉသေလႄႈ ပေႃးလွၼ်ႉမႃး ပိူၼ်ႈၶျႃႉတူင်းၼႆႉၼႃႇ လုၵ်ႈဢွၼ်ႇၶျႃႉတူင်းၼိုင်ႈၵေႃႉ လုင်းသြႃႇၵေႃႈ တႅမ်ႈၸိုဝ်ႈသႂ်ႇ ဢဝ်ပၼ်မိူဝ်းၵႃႈႁိူၼ်းၶဝ် ႁႂ်ႈၵူဝ်းၵႆႇ။ လုၵ်ႈဢွၼ်ႇၼႆႉၵေႃႈ ဢမ်ႇတူင်းၼႃႇ ဢမ်ႇၶေႃႉဢမ်ႇတူင်းၶႃႈ။ လီဢၢမ်းၵျႃႉ ႁၢႆၵႂႃႇၵမ်းလဵဝ်သေဢမ်ႇၵႃး သမ်ႉတေႃႇမႃး သမ်ႉပီႈၼွင်ႉလုင်းသြႃႇ သမ်ႉယူႇဢမ်ႇလီ ၵေႃႉႁူင်းယႃၼႆႉ ပိူၼ်ႈဝႃႈ ဢဝ်မိူဝ်းႁိူၼ်းၼႃႇ ဢဝ်မိူဝ်းတူၺ်းၸႂ်ၵေႃႈ မၼ်းယႃဢမ်ႇလႆႈဢႃႉ ၼႆဝႃႈ။ ႁူင်းယႃၼႆႉ ပိူၼ်ႈဢဝ်ဢႃႉ ပိူၼ်ႈဝႃႈယႃဢမ်ႇလႆႈဢႃႉ ဢဝ်မိူဝ်းပႂ်ႉတူၺ်းၸႂ်ၵေႃႈ ႁိူၼ်းႁႂ်ႈလႃႈ။ ပီႈၼွင်ႉၵေႃႈ ဢဝ်မႃးႁိူၼ်း ၵမ်ႈၽွင်ႈၵေႃႈ ၼင်ႈႁႆႈပႂ်ႉၼၼ်ႉၼႃႇၼေႃႈ ၼင်ႈႁႆႈပႂ်ႉ။ လုင်းသြႃႇၵေႃႈ ၸဵၼ်းၸႃးဢမ်ႇဢွၵ်ႇၼႃႇ ပဵၼ်ပီႈၼွင်ႉၵၼ်ၼႃႇ ၸဵၼ်းၸႃးဢမ်ႇပွင်ႇဢႃႉ ၵမ်းၼႆႉ ၸင်ႇႁႂ်ႈႁိုဝ် ၶုၵ်းၸႂ်လႆႈဝႃႈ ဢဝ်ပပ်ႉပိတၵၢတ်ႈသၢမ်ၵွင်ၼႆႉ ၸၢမ်းတူၺ်းလူး ပွင်ထုၵ်ႇၶျွတ်ႈၵၼ်ၼႃႇ။ ပေႃးၵုသူဝ်ႇပႃႇရမီႇ ၵုသူဝ်ႇၵၢမ်ႇ တိုၵ်ႉမီးယူႇၵေႃႈ တေၶျွတ်ႈလႆႈၼႆ။ တႅမ်ႈၸိုဝ်ႈသႂ်ႇႁႄႉၵေႃႈ ဢဝ်ၵႂႃႇဝၢင်းသႂ်ႇၼႂ်းမိုဝ်းၼၼ်ႉ ၶဝ်ဢမ်ႇတူင်ႉလႅဝ်ၼႃႇၼေႃႈ။ ဢဝ်မိုဝ်းယိပ်းႁႂ်ႈပပ်ႉၼၼ်ႉႁႄႉၵေႃႈ လၢတ်ႈဝႃႈ ပပ်ႉလိၵ်ႈပိတၵၢတ်ႈသၢမ်ၵွင်ၼႆႉ ႁဝ်းလူႇတၢၼ်းပၼ်ၼႃႇ ႁႂ်ႈၵုသူဝ်ႇၸွမ်းၵုမ်ႉၸွမ်းမႃႉ ၵႂႃႇၵိူတ်ႇပဵၼ်ၵူၼ်းၸၢတ်ႈလႂ်ပၢၼ်လႂ် ႁႂ်ႈပိင်ႇၺႃႇၺၢၼ်ႇၽၢႆ မေႃပိင်ႇၺႃႇ ဢထႃႇရသ 18 ပိူင် ၵႃႈပဵၼ်ပိင်ႇၺႃႇ တၢင်းႁူႉတၢင်းမေႃၼႆႉ ႁႂ်ႈၺၢၼ်ႇၽၢႆၺၢၼ်ႇလီ ႁူႉၵူႈမဵဝ်း မေႃၵူႈမဵဝ်းၼႃႇ ဝႃႈၼႆမၼ်းၼႃႇ။ မၼ်းၵေႃႈယိပ်း မိုဝ်းၵေႃႈတူင်ႉမႃး တူင်ႉမႃး မၼ်းႁပ်ႉႁူႉ လၢတ်ႈၵမ်းလႂ်ၼႃႇ ဢဝ်မိုဝ်းၶုတ်းတူင်ႉ ၶုတ်းတူင်ႉ ႁႂ်ႈၵေႃႈယိပ်းပပ်ႉပႆ ပေႃးၼႅၼ်ႈဝႆႉ ယူႇႁႂ်ႈမွၵ်ႈ 4 ၸူဝ်ႈမူင်းၼႆႉ မၼ်းတူင်ႉၶိုၼ်းၼႃႇ။ ပေႃးၸင်ႇ လုၵ်ႉလုၵ်ႉမႃးၵေႃႈ ၵၢင်ၶမ်ႈမႃး ယွၼ်းၵိၼ်ၼမ်ႉဢႃႈ၊ ၶေႃးႁႅင်ႈၼႃႇ ၶေႃးႁႅင်ႈၼႃႇ ယွၼ်းၵိၼ်ၼမ်ႉ ၼႆဝႃႈ။ ၵမ်းၼႆႉ ပေႃးလႆႈၵိၼ်ၼမ်ႉႁေႃႈ မိူဝ်ႈၽုၵ်ႈၵေႃႈ ယွၼ်းၵိၼ်ၼမ်ႉ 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 ႁေၵေႃႈ ၶိုၼ်းယွၼ်းၵိၼ်ၶဝ်ႈ ၵိၼ်ဢႃႁၢၼ်ၶိုၼ်း တေႃႇထိုင်တေႃႈလဵဝ်ၼႆႉ ဢမ်ႇတၢႆၶႃႈၼႃႇ။ ဢၼ်ၼႆႉ မီးလၢႆၵေႃႉၼႃႇဝႃႈ ပေႃးႁႂ်ႈလုင်းသြႃႇ ၸီႉၼႄၵေႃႉၵေႃႈလႆႈ၊ ပေႃးသူၸဝ်ႈၶႂ်ႈႁူႉဝႃႈ ႁဝ်းတေႁဵတ်းဝီႇတီႇဢူဝ်ႇဢွၵ်ႇၼႆၵေႃႈ မႃးထၢႆႇလႄႈ။ ႁဝ်းတေၸီႉၼႄဝႃႈ ၵေႃႉၼႆႉဢႃႈ သြႃႇဝုၼ်ႇၶဝ် သြႃႇမႃႉၶဝ် ပိူၼ်ႈဝႃႈ ပႅတ်ႈယဝ်ႉၼႆၼၼ်ႉ ႁဝ်းၶျွတ်ႈလႆႈ ၶဝ်ဢမ်ႇတၢႆတေႃႇတေႃႈလဵဝ်ၼႆႉ မီးၼမ်ၼႃႇ မီးၼမ်ၼႃႇၶႃႈ။ ဢၢမ်းၵျႃႉၼႃႇ လီဢၢမ်းတၶူဝ်း ၽုင်းတၼ်းၶူဝ်း ဢၼ်လိၵ်ႈပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းယႂ်ႇၼႃႇ ၽုင်းတၼ်းၶူဝ်းယႂ်ႇၼႃႇ ၼႃႇ။ လႆႈဝႃႈ ပေႃးလႆႈလူႇလႆႈတၢၼ်းၼႆႉ ယူႇလီၵိၼ်ဝၢၼ် ပေႃးပဵၼ်ယေႃးၵႃႇၼႆႉ ႁၢႆၶႃႈ။ လိၵ်ႈပိတၵၢတ်ႈသၢမ်ၵွင်ၼႃႇ ၼိုင်ႈပပ်ႉၼႆႉ 100 ၶႃႈ၊ ၼိုင်ႈပပ်ႉ 100။ ပေႃးၽႂ်ၶႂ်ႈလူႇၶႂ်ႈတၢၼ်း ပေႃးဝႃႈယူႇလီၵိၼ်ဝၢၼ်ၼေႃႈ ၶႂ်ႈလူႇၵေႃႈလႆႈၼႃႇ၊ ယူႇလီၵိၼ်ဝၢၼ်ၼေႃႈ ၶႂ်ႈလူႇဝႆႉၵေႃႈလႆႈ၊ ၼင်ႇႁိုဝ်တေယူႇလီၵိၼ်ဝၢၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ပေႃးဢမ်ႇယူႇလီၼႆ ပေႃးလႆႈလူႇလႆႈတၢၼ်းၵေႃႈ ယူႇလီၵမ်းလဵဝ်ၼႆၶႃႈၼေႃႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼၼ်ႉ သမ်ႉမီးၵႃႇထႃႇပိတၵၢတ်ႈသၢမ်ၵွင်ႁေ မီးဢထိပ်ႉပႄႇႁေႁႂ်ႈၼႃႇ၊ မီးပႃးဢထိပ်ႉပႄႇ။ ဢထိပ်ႉပႄႇၵေႃႈ မီးၵူႈတူဝ်။ ၵႂၢမ်းတႆးၼၼ်ႉၵေႃႈ ပိၼ်ႇပဵၼ်ၵႂၢမ်းတႆးဝႆႉဢႃႈ၊ ပႃႇလိၵေႃႈပႃး ဢၼ်ၵႂၢမ်းတႆးၵေႃႈပႃးၶႃႈ။ ပေႃးသိုဝ်ႉမိူဝ်းၼႆၵေႃႈ ႁေႃးတူၺ်းၶႃႈၼႃႇ၊ ႁေႃးၵူႈဝၼ်းၵူႈဝၼ်းဢႃႈ၊ ဢဝ်ဝႆႉတီႈၶဵင်ႇၽြႃးႁႂ်ႈႁေႃး။ ပေႃးႁေႃးယဝ်ႉ ၶိုၼ်းဝႆႉတီႈၶဵင်ႇၽြႃးႁႂ်ႈၼႆ ပဵၼ်ပပ်ႉမျၢတ်ႈ။ ၸဝ်ႈသြႃႇလူင် ၸဝ်ႈသြႃႇလူင် ၸဝ်ႈၶူးၶေႇမႃႇၸႃႇရ ၸဝ်ႈၶူးၶေႇမႃႇၸႃႇရ ငဝ်ႈၵျွင်းလူင် ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ဝဵင်းပၢင်လူင် ယၢမ်ႈႁေႃးဝႆႉၼႂ်း ဝီႇတီႇဢူဝ်ႇၼၼ်ႉ ၼႂ်းယူႇထုပ်ႉၼၼ်ႉဝႃႈ လိၵ်ႈပိတၵၢတ်ႈသၢမ်ၵွင်ၼႆႉဝႃႈ မျၢတ်ႈၼႃႇ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ သေဢမ်ႇၵႃး ပေႃးၽႂ်လႆႈလူႇလႆႈတၢၼ်းၼႆ ၸၢတ်ႈတေမႃးၵေႃႈ လႆႈပဵၼ်ၶုၼ်သိၵျႃး 500 ၸၢတ်ႈ ဝႃႈၸိူင်ႉၼၼ်ၼႃႇ လႆႈပဵၼ်ႁႃႈသိၵျႃး လႆႈပဵၼ် ၵိူတ်ႇမိူဝ်းပဵၼ်ၶုၼ်သိၵျႃး 500 ၸၢတ်ႈ။ မၢင်ပပ်ႉသမ်ႉတႅမ်ႈဝႆႉဝႃႈ လိၵ်ႈၼိုင်ႈတူဝ်ၼႆႉ လႆႈပဵၼ်ၶုၼ်သိၵျႃးၼိုင်ႈၸၢတ်ႈ ၼႆၵေႃႈဝႃႈၼႃႇ။ ၸဝ်ႈသြႃႇသမ်ႉဝႃႈ ဢူဝ်ႈ ပေႃးဝႃႈလိၵ်ႈၼိုင်ႈတူဝ် လႆႈပဵၼ်ၶုၼ်သိၵျႃးၼိုင်ႈၸၢတ်ႈတႄႉ လိၵ်ႈပႃႇလိပိတၵၢတ်ႈသၢမ်ၵွင်ၼႆႉသမ်ႉ ၼမ်ၼႃႇ တေလႆႈပဵၼ်လၢႆၸၢတ်ႈၵမ်းလဵဝ်ၼႃႇ ဢၵျူဝ်းယႂ်ႇၼႃႇ။ ဢၼ်ၼၼ်ႉၵေႃႈ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလူႇၶႂ်ႈတၢၼ်း လိၵ်ႈပိတၵၢတ်ႈသၢမ်ၵွင် ႁႂ်ႈလႆႈယူႇလီၵိၼ်ဝၢၼ်ၼႆမႃးၶႃႈၼႃႇ။ မႃးၵပ်းသိုပ်ႇမႃးတီႈလုင်းသြႃႇမိူင်းလီ မီးဝႆႉၼႃႇ မီးဝႆႉၶႃႈ။ တီႈၼႂ်းမိူင်းတႆးၵေႃႈ သူင်ႇမိူဝ်းၶႃႈၼႃႇ၊ တီႈမိူင်းတႆးၵေႃႈ သူင်ႇမိူဝ်းၼႃႇ။ ပေႃးဝႃႈပီႈၼွင်ႉမႃးသိုဝ်ႉမိူဝ်း ၵမ်ႈၽွင်ႈယူႇတၢင်ႉယၢၼ်းၵေႃႈ မႃးသိုဝ်ႉမိူဝ်း၊ ၵမ်ႈၽွင်ႈယူႇမိူင်းသူႈၵေႃႈ မႃးသိုဝ်ႉမိူဝ်း၊ ၵမ်ႈၽွင်ႈယူႇပၢင်လူင်ၵေႃႈ သိုဝ်ႉမိူဝ်း၊ ၵမ်ႈၽွင်ႈယူႇမိူင်းပွၼ်ၶဝ်ၵေႃႈ သိုဝ်ႉမိူဝ်း၊ ၵမ်ႈၽွင်ႈယူႇမၼ်းတလေးၶဝ်ၵေႃႈ သိုဝ်ႉမိူဝ်း၊ ၵမ်ႈၽွင်ႈယူႇတွင်ႇၵျီးၶဝ်ၵေႃႈ သိုဝ်ႉမိူဝ်းၶႃႈ၊ ၶဝ်သိုဝ်ႉမိူဝ်းၼမ်ဢႃႈ။ ပေႃးဝႃႈပေႃႈမႄႈၶဝ်ယူႇဢမ်ႇလီၼႆ လုၵ်ႈလၢင်းသမ်ႉႁဵတ်းၵၢၼ်မိူင်းထႆး ပိူၼ်ႈၵေႃႈသိုဝ်ႉႁႂ်ႈလူႇမိူဝ်းၶႃႈၼေႃႈ။ ပိူၼ်ႈၶႅၼ်းၵူႈၵေႃႉၶႃႈၼႆႉ ၶႅၼ်းၵူႈၵေႃႉၼႃႇ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ ၵုသူဝ်ႇၵၢမ်ႇဢၼ်ဝႃႈၼၼ်ႉၼႃႇ ၵုသူဝ်ႇၵၢမ်ႇဢၼ်ဝႃႈၼၼ်ႉ မၼ်းၸိူင်ႉ မိူၼ်ၸိူင်ႉၼမ်ႉၼႂ်းၼွင်ၼႃႇၶႃႈ။ ၵုသူဝ်ႇၵၢမ်ႇၼႆႉ မိူၼ်ၼမ်ႉၼႂ်းၼွင်။ ၼႂ်းၼွင်ၼၼ်ႉ လၵ်းပေႃးသႅမ်ႇၵႂႃႇသဵင်ႈၼႆဝႃႇ၊ လၵ်းၼႆႉ ပေႃးသႅမ်ႇၵႂႃႇသဵင်ႈ၊ လၵ်းဢၼ်ပဵၼ်ၼႂ်းၼွင်ၼၼ်ႉ သမ်ႉပေႃးသႅမ်ႇၵႂႃႇသဵင်ႈ။ ပေႃးၼမ်ႉႁႅင်ႈၼႆၼႆႉ လၵ်းၵေႃႈၼမ်ၶိုၼ်ႈမႃးၼႃႇ။ ပေႃးလၵ်းၼမ်မႃးၵေႃႈ ႁေႃႈႁိူဝ်းၵႂႃႇဢမ်ႇလႆႈယဝ်ႉဝႃႇ၊ ပေႃးဝႃႈႁိူဝ်းၼၼ်ႉ ၵႂႃႇတုမ်ႉသႂ်ႇလၵ်းၼမ်ၼႃႇ။ ၵုသူဝ်ႇၵၢမ်ႇၵူၼ်းၼႆႉ မိူၼ်ၼၼ်ဝႃႇ၊ မၼ်းမိူၼ်ၸိူင်ႉၼမ်ႉၼွင်။ ၼမ်ႉၼွင်ၼႆႉ ပေႃးၼမ်ႉတဵမ်ႁႅဝ်ယိုင်ႈဝႆႉ ပေႃးၼႆၸိုင် ပႃၵေႃႈလႆႈယူႇ တူဝ်ၼႂ်းၼမ်ႉၵေႃႈလႆႈယူႇ ၵူႈမဵဝ်းသေဢမ်ႇၵႃး ပေႃးၵူၼ်းၶီႇႁိူဝ်းၵေႃႈ ၶီႇၵႂႃႇၼိူဝ်ၽိဝ်ၼမ်ႉၼၼ်ႉ ၵႂႃႇၵေႃႈလႆႈ မႃးၵေႃႈလႆႈၼႃႇ။ ၵွပ်ႈပိူဝ်ႈဝႃႈ ၼမ်ႉၼၼ်ႉ မၼ်းသုင်လိူဝ်လၵ်းပုၼ်ႉၼႃႇ၊ လၵ်းမၼ်းၼႆႉ ၼမ်ႉထူမ်ႈဝႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်ၼႆ ႁေႃႈႁိူဝ်းၵႂႃႇၵႂႃႇမႃးမႃးလႆႈၼႆဝႃႇ။ ၵုသူဝ်ႇၵၢမ်ႇၵူၼ်းႁဝ်းၶႃႈၼႆႉ ပေႃးဝႃႈ ပေႃးဝူတ်ႈမၼ်းၼမ်ၼႃႇ၊ ပေႃးဝူတ်ႈမၼ်းၼမ် ၵုသူဝ်ႇၵၢမ်ႇမၼ်းၵေႇ ပေႃးၼႆၸိုင် မၼ်းမိူၼ်ၸိူင်ႉၼမ်ႉၼႂ်းၼွင်ၼၼ်ႉ ႁႅင်ႈလူင်းၵႂႃႇၶိုင်ႈၼိုင်ႈဢႃႈ။ ပေႃးၼမ်ႉႁႅင်ႈၶိုင်ႈၼိုင်ႈၼႆ တူဝ်ၼႂ်းၼမ်ႉၵေႃႈ တေတၢႆဢႃႈ၊ ပႃဝႃႈ ၵုင်ႉဝႃႈ တူဝ်ၼႂ်းၼမ်ႉ တေတၢႆမူတ်းဢႃႈ။ သေဢမ်ႇၵႃး လၵ်းဢၼ်မီးၼႂ်းၼမ်ႉၵေႃႈ ၽူးၶိုၼ်ႈမႃး ပေႃးသႅမ်ႇဢႃႈ သဵင်ႈဢႃႈၼႃႇ။ ပေႃးၸိူင်ႉၼၼ်ၼႆ ပိူၼ်ႈဝႃႈ ၼမ်ႉၼွင်တေႁႅင်ႈယဝ်ႉၼႆ ပေႃးႁဝ်းတႃႁဝ်းတူၺ်းၼႃႇ။ ပိူၼ်ႈသမ်ႉဢဝ်မႃးတႅၵ်ႈၵူၼ်းႁဝ်းၵေႃႉဝႃႈ ၵူၼ်းၵေႃႉၼိုင်ႈၼႆႉ ၵုသူဝ်ႇၵူၼ်းၼႆႉ မိူၼ်ႁိုဝ်ဢႃႈၼႆ၊ ၵုသူဝ်ႇၵၢမ်ႇၵူၼ်းၼႆႉ မိူၼ်ႁိုဝ်ၶႃႈလႃႇၼႆ၊ မိူၼ်ၸိူင်ႉၼင်ႇၼမ်ႉၼွင်ၼၼ်ႉၶႃႈဝႃႈ။ ၼမ်ႉၼွင်ၼႆႉ ပေႃးမၼ်းယိုင်ႈတဵမ်ၼွင်ဝႆႉ ပေႃးၼႆၸိုင် ၼႂ်းၼမ်ႉၼွင်ၼၼ်ႉ ပႃၵေႃႈမီး ပူၵေႃႈမီး ၵုင်ႈၵေႃႈမီး ၼႆဝႃႈ။ ပေႃးဝႃႈ ပႃၵေႃႈမီး ပူၵေႃႈမီး ၵုင်ႈၵေႃႈမီး ၼႂ်းၼမ်ႉၼွင်ၼၼ်ႉ ၵတ်းၵတ်းယဵၼ်ယဵၼ် ၵူၼ်းၵႂႃႇဢၢပ်ႇၵေႃႈလႆႈ ၶႂ်ႈၶီႇႁိူဝ်းၵေႃႈလႆႈၼႃႇ ၼမ်ႉၼွင်တဵမ်။ ပေႃးၼမ်ႉၼွင်ႁႅင်ႈဢႃႈ ပေႃးၼႆလႄႈ ၵုင်ႈၵေႃႈတေတၢႆ ပႃၵေႃႈတေတၢႆဢႃႈၼႃႇ။ ၵမ်းၼႆႉႁမ်ႉ လၵ်းဢၼ်မီးၼႂ်းၼမ်ႉၵေႃႈ သႅမ်ႇမႃးသဵင်ႈဢႃႈ၊ ပိူၼ်ႈၵႂႃႇလဵၼ်ႈၵေႃႈဢမ်ႇလႆႈဢႃႈ၊ ၵႂႃႇၶီႇႁိူဝ်းၵေႃႈဢမ်ႇလႆႈဢႃႈ၊ လၵ်းၼၼ်ႉတေတုမ်ႉႁိူဝ်းပိူၼ်ႈၼႃႇ။ ၵုသူဝ်ႇၵၢမ်ႇၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ၊ ပေႃးဝႃႈ ပေႃးဢမ်ႇႁဵတ်းတၢင်းလီ ပေႃးဢမ်ႇႁဵတ်းတႃႇၼပႃႇရမီႇ ပေႃးဢမ်ႇမီးသီႇလပႃႇရမီႇ ပေႃးဢမ်ႇမီးၽႃႇဝၼႃႇပႃႇရမီႇၼႃႇ၊ ပေႃးဢမ်ႇႁဵတ်းပႃႇရမီႇၼႆ မိူၼ်ၸိူင်ႉဝႃႈ ႁဝ်းၵိူတ်ႇမႃးသေ ႁဝ်းၵေႃႈ ၸႂ်ႉၵုသူဝ်ႇႁဝ်း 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 ၸႂ်ႉၵႂႃႇ ၵူႈဝၼ်း ၵူႈဝၼ်း ၵုသူဝ်ႇ ဢၼ်ႁဝ်းႁဵတ်းဝႆႉ ၸၢတ်ႈၵွၼ်ႇၵေႃႈ သဵင်ႈၵႂႃႇ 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 သဵင်ႈၵႂႃႇ။ မၼ်းမိူၼ်ၸိူင်ႉၼမ်ႉမၼ်းႁႅင်ႈၵႂႃႇ ႁႅင်ႈၵႂႃႇ ၼႂ်းၼွင်ၼၼ်ႉၼႆဝႃႈၼႃႇ။ ပေႃးၼမ်ႉႁႅင်ႈ ပေႃးႁဝ်းသႂ်ႇထႅင်ႈၵေႃႈ တေႁႅင်ႈတႄႉႁႅင်ႈ။ ၵူၼ်းၼႆႉၵေႃႈ ပေႃးႁဵတ်းတၢင်းမိူၵ်ႈၼမ် ႁဵတ်းတၢင်းမိူၵ်ႈၼမ် ႁဵတ်းတၢင်းမိူၵ်ႈၼမ် ပေႃးၼႆ ဝူတ်ႈၵေႃႈၼမ်ၶိုၼ်ႈ ၼမ်ၶိုၼ်ႈ ဢပျတ်ႈၵေႃႈၼမ်ၶိုၼ်ႈ ၼမ်ၶိုၼ်ႈ တေႃႇထိုင်ဝၼ်းတၢႆ ႁဵတ်းၼႆဢေႃႈ။ ၵမ်းၼႆႉ ပေႃးၵူၼ်းႁဝ်းမႃးလူႇတၢၼ်းႁေ လႆႈလူႇလႆႈတၢၼ်း လႆႈထွၵ်ႈပၢမ်းၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် လႆႈလူႇလႆႈတၢၼ်း လႆႈလွင်းသွမ်း လႆႈဝႆႈၽြႃး လႆႈၶၢမ်ႇသိၼ် လႆႈၼင်ႈသမႃႇထိ လႆႈၼင်ႈတြႃး ႁဵတ်းၵၢၼ်ၵုသူဝ်ႇတြႃး ၵူႈဝၼ်းၵူႈဝၼ်းၵေႃႈ မၼ်းမိူၼ်ၸိူင်ႉၼင်ႇ ဢဝ်ၼမ်ႉမႃးထွၵ်ႇသႂ်ႇၼႂ်းၼွင်ၼၼ်ႉၼႃႇ။ ၼမ်ႉၼွင်ၼႆႉ သမ်ႉပေႃးလူၼ်ႉၵူႈၽၢႆႇၵူႈတၢင်း တႃႇတေႁႅင်ႈမၼ်းမီးလႆႈၼႃႇ။ လၵ်းဢၼ်မီးၼႂ်းၼွင်ၵေႃႈ ၶိုၼ်ႈမႃးလႆႈဢႃႈ ပေႃးဝႃႈၼမ်ႉထူမ်ႈ ပေႃးၼမ်ႉထူမ်ႈဢဝ်ၼႆ ပေႃးပိူၼ်ႈမႃးႁၼ်ၼႆ ဢလူဝ်း ၼမ်ႉၼွင်ၼႆႉ ႁၢင်ႈလီၵႄႈၼေႃႈ၊ ဢလူဝ်း ၼမ်ႉၼွင်ၼႆႉ ႁၢင်ႈလီၼႃႇၼေႃႈ၊ မွၵ်ႇမူဝ်ၵေႃႈမီး ပႃၵေႃႈလိူင်ႇ ၵုင်ႈၵေႃႈလိူင်ႇ ပူၵေႃႈလိူင်ႇ တူဝ်ၼႂ်းၼမ်ႉၵူႈမဵဝ်း သမ်ႉပေႃးတူင်ႉဢသဵင်ႈ ၵျေႃႇၸွမ်းၼမ်ႉ လႆႈၵိၼ်လႆႈယမ်ႉ လႆႈပိုင်ႈဢိင်ဢႃးၵူဝ်း ယူႇၼႂ်းၼမ်ႉၼၼ်ႉ။ ပေႃးၼမ်ႉတဵမ် သမ်ႉပေႃးလူၼ်ႉၽင်ႇဝႆႉ ပေႃးၼႆ မွၵ်ႇမူဝ်ၵေႃႈ သမ်ႉၶိုၼ်ႈမႃး ၵေႃႈပဵၼ်တူဝ်ၸႂ်တင်းသဵင်ႈၵေႃႈ သမ်ႉလႆႈမႃးၸႂ်ႉၼမ်ႉၼွင် ႁႂ်ႈဢၢပ်ႇဢၢပ်ႇၵိၼ်ၵိၼ်။ မိူၼ်ၼၼ်ၶႃႈဝႃႈ ၵုသူဝ်ႇၵၢမ်ႇၵူၼ်းႁဝ်းၼႆႉၼႃႇ၊ ၵုသူဝ်ႇၵၢမ်ႇၵူၼ်းႁဝ်းၼႆႉၼႆႉ ပေႃးႁဝ်းႁဵတ်းၼႆၵေႃႈ မိူၼ်ၸိူင်ႉၼမ်ႉၼွင်ဢႃႈ၊ တဵမ်ၶိုၼ်ႈ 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 သမ်ႉပေႃးလူၼ်ႉပေႃးလိူဝ် ဢၼ်ဝႃႈ ၵုသူဝ်ႇၵၢမ်ႇၼႆႉ ပေႃးလူၼ်ႉပဵၼ်ႁိုဝ်ၼႆၸိုင် ၵူၼ်းတူၺ်းလႄႈ ၵူၼ်းဢၼ်ႁဵတ်းပႃႇရမီႇယႂ်ႇၼႃႇ မိူၼ်ၸိူင်ႉၸဝ်ႈပေႃႈသိၼ်ထမ်းၼႃႇ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉၼႆႉ ပိူၼ်ႈဝႃႈ ၵူၼ်းႁဵတ်းတႃႇၼပႃႇရမီႇၼႆႉ မၼ်းပေႃးလူၼ်ႉၼွင်ၼၼ်ႉၼႃႇ။ ၽႂ်ၵေႃႈၶႂ်ႈလူႇၶႂ်ႈဝႆႈ ၽီၵေႃႈၶႂ်ႈဝႆႈ ၵူၼ်းၵေႃႈၶႂ်ႈဝႆႈၼႃႇ ၵေႃႈပဵၼ်ၽီသၢင်သတ်းၵူၼ်း ၽွမ်ႉၵၼ်ၶႂ်ႈလူႇၶႂ်ႈဝႆႈ ပႂ်ႉမုင်ႈမွင်းသူးတွင်းဝႃႈ ဢေႃႈ ၸဝ်ႈပေႃႈသိၼ်ထမ်းႁဝ်း တေမႃးမိူင်းႁဝ်းဢိူဝ်ႈမိူဝ်ႈၼႆႉ တေမႃးဝဵင်းႁဝ်းဢိူဝ်ႈ ဝၢၼ်ႈႁဝ်းဢိူဝ်ႈမိူဝ်ႈၼႆႉၼႆ ၽွမ်ႉၵၼ်ၵႂႃႇပႂ်ႉလူႇပႂ်ႉဝႆႈ သမ်ႉပေႃးသုတ်းသၢႆတၢင်းၶႃႈၼေႃႈ။ ၼႃႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပုၼ်ႇပႃႇရမီႇၶိုၼ်ႈတိၵ်းတိၵ်းၼႃႇ ၼမ်ႉၼွင်လူၼ်ႉၶႃႈၼၼ်ႉၼႃႇ။ မၼ်းႁႅင်ႈလႄႈ ၸိူင်ႉၼၼ်တႄႉ မၼ်းလူၼ်ႉတိၵ်းၵႄႈၼႃႇ။ ပေႃးဝႃႈၼမ်ႉၼွင်ၼႆႉၼမ်ၼႃႇ ၼမ်ၼမ်လိူဝ်ၼွင်ပႆၼႃႇ။ ၵူၼ်းႁဝ်းၵေႃႈ ပေႃးႁဵတ်းတၢင်းလီၼႆႉၼႃႇ မိူၼ်ၸိူင်ႉၼၼ်ၼႃႇ။ လုၵ်ႉၵႆႉဝႆႈၽြႃး ၵူႈဝၼ်းၵူႈဝၼ်း တိုၼ်ႇမႃးၸဝ်ႉၸဝ်ႉ 4 မူင်းၵၢင်ၼႂ် လုၵ်ႉဝႆႈၽြႃး။ ပေႃးတေၼွၼ်းၵၢင်ၶမ်ႈၵေႃႈ ဝႆႈၽြႃးႁေၼွၼ်း။ ပေႃးတိုၼ်ႇမႃးၵေႃႈ လၢင်ႉၼမ်ႉ လၢင်ႉၼႃႈ ၵိၼ်ၼမ်ႉႁေ ဝႆႈၽြႃးႁေၼႃႇ။ ဝႆႈၽြႃးၵူႈဝၼ်းၵူႈဝၼ်း။ ၼင်ႈသမႃႇထိႁေ 5 ၼႃးထီး 5 မိၼိတ်ႉ 10 မိၼိတ်ႉၼိုင်ႈၼႃႇ။ ၼင်ႈသမႃႇထိဢိတ်းၼိုင်ႈ ဝႆႈၽြႃး ယႃႇပေလိုမ်းလႃးလႃးၼႃႇ။ ပေႃးဝႆႈၽြႃးႁေ ၼင်ႈသမႃႇထိႁေ ၽႄႇမဵတ်ႉတႃႇႁေၼႃႇ ႁဵတ်းၼၼ်ၵူႈဝၼ်းၵူႈဝၼ်းၼႆႉ ၵူၼ်းႁဝ်းၶႃႈၵေႃႈ ၵုသူဝ်ႇၵေႃႈၼမ်ၶိုၼ်ႈၵူႈဝၼ်းၼႃႇ တၢင်းလီၵေႃႈၼမ်ၶိုၼ်ႈၵူႈဝၼ်းၼႃႇ။ ၵုသူဝ်ႇၼႆႉမိူၼ်ႁိုဝ်ၼႆ မိူၼ်ၸိူင်ႉၼမ်ႉၼွင် ဢၼ်လုင်းသြႃႇတႅၵ်ႈၼႆႉၼႆႉ ၼမ်ႉၼွင်ၼႆႉ ပေႃးႁဝ်းပွႆႇႁႂ်ႈလူမ်းၽတ်ႉလူမ်းထူဝ်း လႅတ်ႇၽတ်ႉလႅတ်ႇထွင်း ၵူၼ်းမႃးတၵ်းၵႂႃႇ ၼူၵ်ႉမႃးၵိၼ်ၵႂႃႇ ၵေႃႈမိူၼ်ၼမ်ႉၼႂ်းၼွင်ၵေႃႈ ႁႅင်ႈၵႂႃႇ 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 ပေႃးႁႅင်ႈၵႂႃႇမူတ်းယဝ်ႉၼႆ ပႃၼႂ်းၼွင်ၵေႃႈတၢႆမူတ်းယဝ်ႉ။ ပေႃးပႃၼႂ်းၼွင်တၢႆယဝ်ႉ ၵူႈပုင်ႈၵေႃႈတၢႆ သတ်းၵေႃႈတၢႆယဝ်ႉၼႆ ႁႅင်ႈဢႃႉၼွင်။ ပေႃးႁႅင်ႈယဝ်ႉၵေႃႈ ၵိုတ်းလၵ်းသႅမ်ႉဢႃႉသင်။ မၼ်းမိူၼ်ၼင်ႇၵူၼ်းႁဝ်းၶႃႈၼၼ်ႉၼႃႇ။ ၵူၼ်းႁဝ်းၶႃႈ ပေႃးၵုသူဝ်ႇသဵင်ႈၵေႃႈတၢႆၼႃႇ။ ပေႃးဢမ်ႇၶႂ်ႈၵုသူဝ်ႇသဵင်ႈ လူဝ်ႇႁဵတ်းတၢင်းလီၼမ်ၼမ်ၼႃႇ။ ၵႆႉလူႇၵႆႉတၢၼ်း ၵႆႉလွင်းသွမ်း ၵႆႉဝႆႈၽြႃး ၵႆႉၼင်ႈသမႃႇထိၼႆႉ ႁဵတ်းတၢင်းလီၼမ်ၼမ် ၵေႃႈတေမိူၼ်ၸိူင်ႉၼမ်ႉၼွင်တဵမ်ယူႇတႃႇသေႇၼၼ်ႉၼႃႇၼေႃႈ။ ပီႈၼွင်ႉထူဝ်းမႃးထႅင်ႈဢႃႉ ႁပ်ႉတေၵွၼ်ႇ။ မႂ်ႇသုင်ၶႃႈ။